ၵမ်းၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးတူၺ်း ၽုၵ်ႇႁႆႈၶဝ်ႈၼႆၶႃႈၼႃႇ။ ၶဝ်ႈမႃးတူၺ်းၸွမ်းၵၼ်ၶႃႈ။ လူဝ်ႇႁၼ်ၸိူင်ႉၼႆၵေႃႈ ၸႂ်ထိုင်မိူဝ်ႈၵေႃႉလဵၵ်ႉၶႃႈၼႃႇ။ ဝႃႈၼၼ်တႄႉ ၽၵ်းပႅမၼ်းၼႆႉ မႅၵ်ႇသေမၼ်းၼႆႉၶႃႈၼႃႇ ထႅပ်းႁုၼ်ႇႁႆႈ လႄႈၵေႃႈ ၸွၼ်ႉႁႆႈၼႆဢေႃႈ။ တႄႇမိူဝ်ႈလဵဝ်တႄႉ ဢမ်ႇမီးၵေႃႉၶႃႈ ပိူၼ်ႈၵႂႃႇမိူင်းထႆးမူတ်းယဝ်ႉၼေႃႈ။ ဢၼ်ၼႆႉၶႃႈၼႃႇ မိူဝ်ႈလဵဝ်ၵေႃႈ ၵူၼ်းၵေႃႈ ဢမ်ႇပေႃးၵိုၼ်းၵႃႈႁိုဝ်ၶႃႈၼႃႇ။ ဢၼ်ႁဵတ်းႁႆႈႁဵတ်းၼႃးၵေႃႈ ၵမ်းဢေႇၵေႃႈ ဢမ်ႇပေႃးမီးၵူၼ်းႁဵတ်းၼေႃႈၶႃႈၼႃႇ။ တေပဵၼ်ၵူၼ်းထဝ်ႈယူႇႁိူၼ်း ႁဵတ်းၼၼ်ၵေႃႈ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်။ ဢၼ်ၼႆႉၵေႃႈ တေပဵၼ်ထဵင်ႁႆႈၼႆၶႃႈၼႃႇ။ ထဵင်ၼႆၶႃႈၼႃႇ ထဵင်ႁႆႈၶႃႈ။ ထဵင်တီႈလိုဝ်ႈႁိူဝ်ႉလိုဝ်ႈၸႂ် ဢွၼ်ၼွၼ်းၵေႃႈလႆႈၼႆၶႃႈၼႃႇ။ ၵေႃႈမႃးႁဵတ်းထဵင်ႁႆႈလႃႇ တမ်ႈယိၼ်းသဵင်ႁႆႈၼႆ ထႅင်ႈၵွႆၶိင်း။ သိူဝ်ႇသႃႇလႄႈ ၼင်ႈတူၺ်း တႄႉတႄႉဝႃႈဝႃႈၶႃႈၼေႃႈ။ วิธีการผูกข้าวบ้านน้องออมก็แบบนี้แหละทุกคน เคยเห็นหรือเปล่า อันนี้นะ ตอนน้องออมเด็กๆ ก็พ่อกับแม่ก็ทำแบบนี้แหละ ၵိၼ်ၵေႃႈ ၵိၼ်ၼႃႇ ဢဝ်ဢၢႆႈပူမီးၼႄႇၼၼ်ႉၼႃႇ။ ၵမ်းလႄႈ မၼ်းမိူဝ်းယူႇၵႃႈႁိူၼ်းၵေႃႈမႃး။ မိူဝ်းမၼ်းၼႃႇ ၵေႃႈမႃးႁႆႈ ၵေႃႈမႃးႁႆႈ ၵေႃႈမႃးႁႆႈၼႃႇ။ ႁဵတ်းၵၢၼ်မိူင်းႁဝ်းၵေႃႈ ႁဵတ်းၼႆၵူၺ်းၶႃႈၼႃႇ ၼမ်ၸေႃး။ တႄႇဝႃႈ ပေႃးဢီႈသင်တႄႉ ပေႃးဝႃႈမၼ်းတေႃႇမၼ်းၼမ်ၼႆၵေႃႈ မၢင်ၵေႃႉၵေႃႈ တေဢဝ်ၸၢၵ်ႈထႆဢဝ်ၶႃႈၼႃႇ တေပိုၼ်ႉယဝ်ႉၵေႃႈ ဢဝ်ၸၢၵ်ႈထႆၶႃႈ။ ဢၼ်ၼႆႉၶႃႈၼႃႇ ၼမ်ၸေႃး။ ပေႃႈမႄႈလုၵ်ႈၼႆႉၶႃႈၼႃႇ လုၵ်ႈႁၢမ်ႈၼင်ႈတၢၵ်ႇလႅတ်ႇႁေပႆ။ မိူဝ်ႈၼွင်ႉဢွမ်ၶဝ်ၵေႃႈ လဵၵ်ႉၵေႃႈ ႁဵတ်းၼႆၵူၺ်းၶႃႈၼႃႇ။ ပေႃႈတင်းမႄႈၵေႃႈ ႁဵတ်းၼႆဢေႃႈ။ ၼႄႇ လုၵ်ႈၵေႃႈၼင်ႈပႂ်ႉႁဵတ်းၼႆဢေႃႈ။ ပေႃးဝႃႈၵႂႃႇသုတ်းၼႃႈယဝ်ႉၼႆၵေႃႈ ႁၢမ်ႈၶိုၼ်းတေမႃးၸွၼ်ႈတၢင်းလင်မၼ်းၼႆၶႃႈၼႃႇ။ ၸွင်ႇယၢမ်ႈၽုၵ်ႇၶႃႈၸိူင်ႉၼႆ။ ၼွင်ႉဢွမ်မေႃၼမ်ၸေႃးၵႂႃႇၼႄႇ ၼွင်ႉဢွမ်ၶႂ်ႈသူႈဝႆႉ ဢီႈဝႃႈ။ တေမီးပီႈၼွင်ႉဢူၺ်းၵေႃႉထၢမ်မႃးဝႃႈ မိူင်းႁဝ်း မိူင်းသူ ပႆႇဢၢပ်ႈၵျေႃႇလႃႇၼွင်ႉၼႆၶႃႈၼႃႇ။ ၵေႃႈမၼ်းၵေႃႈယူႇတီႈႁဝ်းမေႃယူႇမေႃၵိၼ်ၵူၺ်းၶႃႈၼႃႇ မၼ်းၵေႃႈၵျေႃႇယူႇၶႃႈ။ ၼႆႉ ႁၢင်ႈဢဝ်ၸွင်ႈမႃးၵၢင်ႈဝၼ်းၼႆႉၼႃႇ မႂ်းဢႃႈ။ ၵိၼ် ၵိၼ်ၼေႃႈ။ ယူႇဢႃႈ။ ပီႈဝႃႈ ပီႈပေႃးမၵ်ႉမူတ်း။